ၸူဝ်ႈလိူဝ်ၼႆႉ ၵူၼ်းလုၵ်ႈဝၼ်းသုၵ်း ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ် ယင်းၵႂႃႇလႆႈလီသေႇသေႇ ၵူၺ်းသူၵေႃႈ ႁူႉသိုၵ်းဢမ်ႇတၼ်းၸႂ် လႄႈ တီႈလမ်ႇလွင်ႈ တိုဝ်ႉတၢင်းမႂ်ႇမႂ်ႇ တိုၵ်ႉတေမီးၶဝ်ႈမႃးၶႃႈ။ တွၼ်ႈၵၢၼ်ငိုၼ်း တႃလႆႈလီၶိုၼ်ႈ လႄႈ တႄႇတိုၼ်းလူင်းဢလၢင်းၼႂ်းၶိင်ႇၼႆႉ လီၶိုၼ်ႈ။ ထိုင်ဝႃႈတေမီးလၢႆးၸၢႆႇ ၵူၺ်းသူၵေႃႈ ႁပ်ႉမိုဝ်းလႆႈလီယူႇၶႃႈ။ တွၼ်ႈပၢႆးယူႇလီ ၾၢင်ႉၼွၼ်းလပ်းဢမ်ႇဢိမ်ႇ ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇပေႃးမီးဢဵၼ်မီးႁႅင်း ဢမ်ႇပေႃးမီးမၢၵ်ႇမီးႁႅင်းၼႃႇႁႃႉ။ ယဝ်ႉၵေႃႈ ၼႂ်းၶိင်ႇၼႆႉ ႁၢင်ႈၶႂ်ႈငဝ်ငဝ်ဝႆႉ။ တွၼ်ႈတၢင်းႁၵ်ႉၶႃႈ ၵူၼ်းမီးၵူႈ ႁၵ်ႉၵၼ်ထူၼ်ႈ ၵူၺ်းၽိတ်းမေႃးၵၼ်ၼမ်ဝႆႉ ၵမ်းၵမ်းၵႆႉလႆႈၸႂ်ၸႃႉတေႃႇၵၼ်ထူၼ်ႈယဝ်ႉၶႃႈ။ ၵူၼ်းလွတ်ႈလႅဝ်း ယင်းႁိူဝ်ႉၸႂ်ၸွမ်းၵူၼ်းၵဝ်ႇၵဝ်ႇ ၵူၺ်းဢမ်ႇၽုၺ်ႇၸႂ်ႁပ်ႉၵူၼ်းမႂ်ႇ ငဝ်သိုပ်ႇၵႂႃႇထႅင်ႈၶႃႈလႄႈ။ တွၼ်ႈသီၵမ်ႉၵျူဝ်ႇ သီၶွင်ႇ သီၶၢဝ် သွင်သီၼႆႉ ၵႆႉၵႆႉသႂ်ႇပၼ်ၼႂ်းလုၵ်ႈလိူၼ်ၼႆႉၼႆၵေႃႈ တေပဵၼ်ၽွၼ်းလီ တွၼ်ႈတႃႇသူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၵျူဝ်ႇ ထုၵ်ႇလီလႆႈမီး ဢၢင်ႈၸၢတ်ႈၶျၢမ်းသႃႇ ၸွႆႈၵမ်ႉၵျူဝ်ႇၼႆၶႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 7 လုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ။ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ်တႃတူဝ်ႁွင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉတဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵၼ်လႃႈ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၼႆၶႃႈ။ ငဝ်းတူင်ႉတွၼ်ႈတႃႇၵူၼ်း 7 လုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်လႆႈဢဝ်လူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸေးမူတ်းတင်း 7 လုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ်လႆႈတူၺ်း ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႇၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။